ပၢင်ၶႄႉၶဵင်ႇႁိမ်ၵွၵ်းသူး ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ပီ 2025 ၸုမ်းလႂ်တေလႆႈၵႂႃႇပုၼ်ႈတႃႇၼႂ်းပီၼႆႉ ၼၼ်ႉၵေႃႈပဵၼ်ၵူႈ ဢိင်ႇတႃႇမီႇလၢၼ်ႇ မႃးဝတ်ႉၵၼ်တင်း PSG တီႈဝၢင်းဢႃႇရီႇၼႃႇ မိဝ်းၼိတ်ႉ ၶၢဝ်းယၢမ်း 2 မူင်းၵၢင်ၼႂ်။ တေလႆႈဝႃႈ သွင်ၸုမ်းၼႆႉၵေႃႈ ပဵၼ်ဢၼ်ၵိုင်ႇထိုၵ်ႈ ပုၼ်ႈတႃႇတေမႃးၺႃးၵၼ် ၼႂ်းၶၼ်ႈတွၼ်ႈၾၢႆႇၼႄႇၼႆႉလႄႈ ပေႃးမႃးတူၺ်းၶိုၼ်း မိူၼ်ၸိူင်ႉၼင်ႇ ၽၢႆႇဢိင်ႇတႃႇမီႇလၢၼ်ႇ ဢၼ်ၶဝ်ၶၢမ်ႈပူၼ်ႉမႃးလႆႈ မိူၼ်ၸိူင်ႉၼင်ႇ ၸုမ်းပၢႆးယၢၼ်ႇမိဝ်းၼိတ်ႉ ၸုမ်းပႃႇသေႇလူဝ်ႇၼႃႇ ၸိူဝ်းၼႆႉၵေႃႈ တေလႆႈဝႃႈ ဢမ်ႇငၢႆႈငၢႆႈၼႆၶႃႈၼေႃႈ။ ၵၢၼ်တီႈဢၼ်ၸုမ်းၶဝ် ၶဝ်ႈမႃးထိုင်ၼႂ်းၶၼ်ႈတွၼ်ႈၾၢႆႇၼႄႇၼႆႉၵေႃႈ တေလႆႈဝႃႈ ပဵၼ်ၸုမ်းတီႈဢၼ်မႃးၼွၵ်ႈသၢႆတႃလႄႈ ယွၼ်ႉပိူဝ်ႈဝႃႈ မိူဝ်ႈပႆႇတႄႇပၢင်ၶႄႉၶဵင်ႇ ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉၼႆႉ ထုၵ်ႇၽူႈလူင်ႉလႅၼ်ႇ ၽၢႆႇၶၢတ်ႈလၢမ်းၼွၵ်ႈမိူင်းၶဝ်ၸိူဝ်းၼႆႉလႄႈသင် ဝႅပ်ႉသၢႆႉ ဢွပ်ႉတႃႇ မိူၼ်ၸိူင်ႉၼင်ႇ သူႇပႃႇၶွမ်ႇပိဝ်ႇတႃႇ ၸိူဝ်းၼႆႉ ၶၢတ်ႈလၢမ်းဢဝ်ဝႆႉဝႃႈ ၸုမ်းဢိင်ႇတႃႇမီႇလၢၼ်ႇၼႆႉ တဵမ်တီႈၵေႃႈ ထိုင်ၶၼ်ႈတွၼ်ႈ ၵႂႃႇတႃႇၾၢႆႇၼႄႇ ဢမ်ႇၼၼ်ၵေႃႈ ၶၼ်ႈတွၼ်ႈ ပႅတ်ႇၸုမ်းၵူၺ်းၼႆၶႃႈဢေႃႈ။ မိူၼ်ၵၼ်တင်းၸုမ်း PSG ၼႆႉၵေႃႈ ဢမ်ႇလႆႈၶၢတ်ႈလၢမ်းဝႃႈ ၸုမ်းၶဝ်တေမႃးထိုင်ၼႂ်းၶၼ်ႈတွၼ်ႈၾၢႆႇၼႄႇလႆႈၼႆၶႃႈလႄႈ လႆႈဝႃႈပီၼႆႉ ၸုမ်းယႂ်ႇၼႂ်းပရီးမီးယႃးလိၵ်ႉ မိူၼ်ၸိူင်ႉၼင်ႇ ၸုမ်းလီႇဝႃႇပူး ဢႃႇသႄႇၼႄႇ လႄႈတင်း မႅၼ်းသီးတီးၵေႃႈ တူၵ်းပဵၼ်ယိူဝ်ႇၶွင် PSG မူတ်းၼႆၶႃႈၼေႃႈ။ တေလႆႈဝႃႈ ၸုမ်းၶဝ်ၼႆႉၵေႃႈ ယၢမ်ႈၶိုၼ်ႈထိုင်ၶၼ်ႈတွၼ်ႈၾၢႆႇၼႄႇယဝ်ႉပွၵ်ႈၼိုင်ႈၼႆၶႃႈၼေႃႈ။ ၼႂ်းပီ 2019 ပီ 2020 ၼႂ်းပီၼၼ်ႉၵေႃႈ ၺႃးၵၼ်တင်း ပၢႆးယၢၼ်ႇမိဝ်းၼိတ်ႉ။ ၵူၺ်းၵႃႈ လီသေလၢႆ ၼႂ်းပီၼၼ်ႉ ၸုမ်းၶဝ်ၵေႃႈ လႆႈသုမ်းပၼ် မိူၼ်ၸိူင်ႉၼင်ႇ ၸုမ်းပၢႆးယၢၼ်ႇမိဝ်းၼိတ်ႉ ၵႂႃႇ 1-0 သေ ယဝ်ႉၵေႃႈ ပဵၼ်ၸုမ်းပၢႆးယၢၼ်ႇမိဝ်းၼိတ်ႉ တေလႆႈထႅၼ်ႈၵွၵ်းသူးၵႂႃႇ ၼႂ်းပီၼၼ်ႉၼႆၶႃႈဢေႃႈ။ ၽၢႆႇဢိင်ႇတႃႇမီႇလၢၼ်ႇၼႆႉၵေႃႈ တေလႆႈဝႃႈမိူၼ်ၵၼ်လႄႈ ၸုမ်းၶဝ်ၼၼ်ႉၵေႃႈ ယၢမ်ႈၶိုၼ်ႈထိုင်ၶၼ်ႈတွၼ်ႈၾၢႆႇၼႄႇ ႁိမ်ၵၼ်ၵွၵ်းသူး ၺႃးၵၼ်တင်း မႅၼ်းၶျႅတ်ႉသတႃႇသီးတီး ၼႂ်းပီ 2023 ၼႆႉလႄႈ ယဝ်ႉၵေႃႈ ပဵၼ်ၽၢႆႇမႅၼ်းသီးတီး တီႈဢဝ်ပေႉဢိင်ႇတႃႇမီႇလၢၼ်ႇလႆႈ 1-0 မိူၼ်ၵၼ်သေ ယဝ်ႉၵေႃႈ လႆႈထႅၼ်ႈၵွၵ်းသူးၵႂႃႇ ၼႂ်းပီၼၼ်ႉ။ ထိုင်မႃးပီၼႆႉ ၶဝ်သွင်ၸုမ်း လႆႈၶိုၼ်းမႃးၺႃးၵၼ် ၼႂ်းၶၼ်ႈတွၼ်ႈၾၢႆႇၼႄႇ ႁိမ်ၵၼ်ၵွၵ်းသူး လႆႈဝႃႈပဵၼ်ဢၼ်ထုၵ်ႇတီႈထုၵ်ႇၶၢဝ်းယၢမ်းလႄႈ လႆႈဝႃႈပဵၼ်ဢၼ်ၵိုင်ႇထိုၵ်ႈတင်းသွင်ၸုမ်းယဝ်ႉၼႆၶႃႈၼေႃႈ။ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် လူဝ်ႇဝူၼ်ႉဝႃႈ ၸုမ်းလႂ်တေလႆႈၵႂႃႇပုၼ်ႈတႃႇၼႂ်းပီၼႆႉလႄႈ ၶဝ်ႈမႃးၶွမ်းမႅၼ်ႉလႄႈ မွၵ်ႇတၢင်းႁၼ်ထိုင်ဝႆႉလႆႈၼႆၶႃႈၼေႃႈ။ လႄႈ ဢမ်ႇဝႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၽၢႆႇတႆးၶႃႈ တေတူၺ်းတၢင်းၶွင်ႉလႂ် သင်ၸိူဝ်ႉဝႃႈ ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၸိူင်ႉၼႆၵေႃႈ ယႃႇလိုမ်းၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၾၢၵ်ႇတိတ်းတၢမ်းဝႆႉပၼ်ၽွင်ႈၼႆၶႃႈၼေႃႈ။ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။